မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈပၼ်ႁႃပတိၶၢတ်ႈ ၵိူတ်ႇၶိုၼ်ႈ ၼႂ်းတူင်ႇဝူင်းမုၼ်ၸဝ်ႈမုၼ်ၸၢင်း တီႈဝတ်ႉၵျွင်းတီႈၼိုင်ႈ ၼႂ်းမိူင်းထႆးၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်မႃးႁႅင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ လႄႈ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၼၼ်ႉၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆ မၢင်ၸိူဝ်းၵေႃႈ ဢူဝ်ႈ လႆႈႁဵၼ်းႁူႉဝႃႈ လွင်ႈၸိူင်ႉၼႆၵေႃႈ မၼ်းမီးယူႇႁႃႉ လၢႆၸိူဝ်းၼႆႉၶႃႈ။ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝတ်ႉတီႈၼိုင်ႈ မီးလွင်ႈႁႄႉႁၢမ်ႈ မုၼ်ၸဝ်ႈမုၼ်ၸၢင်းတၢင်ႇတီႈ ဢမ်ႇပၼ်မႃးႁူမ်ႈႁေႃးတြႃးၸွမ်း တီႈၼႂ်းပၢင်မႃႇသႃႇၼႆၶႃႈဢေႃႈ။ လွင်ႈၼႆႉၵေႃႈ လႆႈမီးၵူၼ်းတင်းၼမ်တင်းလၢႆ ဢွၼ်ၵၼ်ပၼ်တၢင်းႁၼ်ထိုင်လႄႈ ထတ်းသၢင်ဝႆႉယူႇ တင်းၼမ်တင်းလၢႆ ပႃးၸဵမ်ၼိူဝ်ဢွၼ်ႊလၢႆႊ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈၼႂ်းပၢင်မႃႇသႃႇတီႈၼိုင်ႈ တီႈဝတ်ႉထမ်ႈၽရုတၶဵၼ်း ၸႄႈဝဵင်းထႃႈသႄႈ ၸႄႈတွၼ်ႈၶျုမ်းၽွၼ်း မိူင်းထႆးၼႆဢေႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈၼႆ မီးၸဝ်ႈၵွၼ်းဝတ်ႉၶႃႈၼေႃႈ ဢမ်ႇပၼ်ၶႂၢင်ႉႁႂ်ႈမုၼ်ၸဝ်ႈမုၼ်ၸၢင်း ဢၼ်လုၵ်ႉမႃးတီႈဝတ်ႉၶဝ်ၸေႇတီႇၼႆႉ မႃးၼင်ႈသေၵေႃႈ ႁူမ်ႈႁေႃးတြႃးၸွမ်း ၼႂ်းပၢင်မႃႇသႃႇၼၼ်ႉသေၵေႃႈ လၢတ်ႈဝႃႈ ဢၼ်ၼႆႉပဵၼ်ပၵ်းပိူင်ၶွင်ဝတ်ႉၵျွင်းႁဝ်းဢိူဝ်ႈ ႁဵတ်းၼႆၼၼ်ႉၶႃႈၼႃႇ။ ဢိင်ၼိူဝ်လွင်ႈၼႆႉသေၵေႃႈ တၵႃႇသတ်ႉထႃးၶဝ်ၼႆႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈ မီးလွင်ႈထဵင်ၵၼ်ဝႃႈ မၢင်ၸိူဝ်းၵေႃႈဝႃႈ ဢေႃႈ မၼ်းပဵၼ်ၸိူင်ႉၼႆ မၢင်ၸိူဝ်းၵေႃႈဝႃႈ ဢမ်ႇၸႂ်ႈဝႃႈ သင်သင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၵေႃႈ လႆႈၵႂႃႇတီႈဝတ်ႉၵျွင်းတီႈၼၼ်ႈၶႃႈ ပိူဝ်ႈတႃႇၵႂႃႇတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆၶႃႈ။ ဢေႃႈ ၵေႃႈလႆႈၵႂႃႇႁူပ်ႉထူပ်း မုၼ်ၸၢင်းၸဝ်ႈပႃးၼိုင်ႈၶႃႈ။ မၼ်းၸဝ်ႈလၢတ်ႈဝႃႈ သင်ဝႃႈတီႈဝတ်ႉၵျွင်းၼႆႉ မီးပၵ်းပိူင်ၸိူင်ႉၼႆမႃးတႄႉတႄႉၵေႃႈ ႁၼ်ထိုင်ဝႃႈမၼ်းပူၼ်ႉတီႈႁႅင်းၼႃႇဢႃးလႃး ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ်တႄႉၵေႃႈ ဢမ်ႇပႆႇႁူႉလွင်ႈတႄႉမၼ်း တင်းသဵင်ႈတင်းမူတ်း ၵွပ်ႈၸိူင်ႉၼၼ်လႄႈၼႆ ဢမ်ႇပႆႇၶႂ်ႈတႅပ်းတတ်းသိၼ်ၸႂ်သေၵေႃႈ ပၼ်တၢင်းႁၼ်ထိုင် ၼမ်လိူဝ်သေၼႆႉၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼေႃႈ ၵေႃႈတေၵပ်းသၢၼ်တင်း မုၼ်ၸဝ်ႈမုၼ်ၸၢင်း တီႈဢၼ်ၵဵဝ်ႇၶွင်ႈ လၢႆပႃႈလၢႆၾၢႆႇသေၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ သိုပ်ႇၵႂႃႇ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈ ဢိင်ၼိူဝ်ၶၢဝ်ႇငၢဝ်း တီႈဢၼ်ႁဝ်းၶႃႈႁပ်ႉထွမ်ႇၵႂႃႇမိူဝ်ႈၵႆႈၼၼ်ႉသေၵေႃႈ လႆႈယူႇတီႈ ၽြႃးၽယွမ်းၶႃႈ ၵေႃႈပၼ်တၢင်းႁၼ်ထိုင်ဢေႃႈ ၵဵဝ်ႇၵပ်းလွင်ႈၼႆႉၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2026 ၼႆႉ ဝၢႆးလင်သေ မီးလွင်ႈပၼ်တၢင်းႁၼ်ထိုင် ထတ်းသၢင်ပိုၼ်ၽႄႈ ပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆႉၼႆ ယူႇတီႈၽြႃးၽယွမ်း ၸဝ်ႈၵွၼ်းဝတ်ႉသူၼ်ၵႅဝ်ႈၼႆႉၵေႃႈ လႆႈပၼ်တၢင်းႁၼ်ထိုင်ဝႃႈ လွင်ႈၼႆႉၼႆႉ တေလႆႈဝႃႈပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်တိူဝ်ႉၶိူၵ်ႈတေႃႇ ပၢႆးၸႂ်ၵူၼ်းဝၢၼ်ႈၵူၼ်းမိူင်း ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉယူႇ ႁဵတ်းၸိူင်ႉၼႆဢေႃႈ။ မၼ်းၸဝ်ႈလၢတ်ႈဝႃႈ ၼႂ်းတၢင်းၽြႃးဝိၼႄးဝိၼႆး ဢၼ်ဝႃႈၼႆႉ မၼ်းၵေႃႈမီးယူႇၽွင်ႈ လွင်ႈတီႈဢၼ်ယုၵ်ႉတူဝ်ၸဝ်ႈၵဝ်ႇ သုင်လိူဝ်သေပိူၼ်ႈ သင်ၸိူဝ်ႉၼင်ႇဝႃႈ မုၼ်ၸၢင်းပႃးၼိုင်ႈ ၶၢတ်ႇသိၼ်ၶၢတ်ႇထမ်းၼေႃႈ ဢမ်ႇၼၼ်ၵေႃႈ သိၼ်ဢမ်ႇပဵင်းၵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ မုၼ်ၸဝ်ႈၾၢႆႇတီႈဢၼ်မီးသိၼ်ၸႅတ်ႈ သိၼ်မၼ်ႈၼႆႉၵေႃႈ တေ ပိူၼ်ႈႁွင်ႉဝႃႈၸိူင်ႉႁိုဝ် တေဢမ်ႇၸိူၵ်ႈၼၼ်ႉၼႃႇၼေႃႈ တေဢမ်ႇၸိူၵ်ႈသေၵေႃႈ တေဢမ်ႇၶႂ်ႈၼင်ႈႁူမ်ႈၵၼ် ႁေႃးတြႃးႁူမ်ႈၵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ဢေႃႈ မိူၼ်ၸိူင်ႉဝႃႈ ၸႅၵ်ႇၽႄၸၼ်ႉထၢၼ်ႈ ႁဵတ်းၼႆ တူဝ်ယၢင်ႇပိူင်တႅၵ်ႈမၼ်း ႁဵတ်းၼႆၶႃႈ။ ၵူၺ်းၵႃႈဝႃႈၼႆ သင်ၸိူဝ်ႉၼင်ႇဝႃႈ ပဵၼ်ပၢင်ပွႆးယူဝ်းယူဝ်း မိူၼ်ၸိူင်ႉၼင်ႇ ပၢင်မႃႇသႃႇ ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ သင်ဝႃႈၶႂ်ႈႁႄႉၵင်ႈလွင်ႈၶွင်ႉၶမ်ၼႆတႄႉၵေႃႈ ၸဝ်ႈတႃႇၼၼႆႉ ၵိုင်ႇလီလႆႈၸတ်းႁဵတ်း ၸတ်းၶိင်ႇၶၢဝ်းယၢမ်းမၼ်း မိူၼ်ၸိူင်ႉဝႃႈ ဝၼ်းၼႆႉ မုၼ်ၸဝ်ႈမုၼ်ၸၢင်းတီႈဝတ်ႉၼႆႉႁေႃး ထႅင်ႈဝၼ်းၼိုင်ႈသမ်ႉ မုၼ်ၸဝ်ႈမုၼ်ၸၢင်းတီႈဝတ်ႉၼႆႉႁေႃး ၼႆၵေႃႈတေလီယူႇ ပိူဝ်ႈတႃႇဢမ်ႇႁႂ်ႈ မုၼ်ၸဝ်ႈမုၼ်ၸၢင်းတင်းသွင်ဝတ်ႉၼႆႉ မႃးၺႃးၵၼ်ႁႄႉၵေႃႈ ပဵၼ်ပၼ်ႁႃပတိၶၢတ်ႈ ၸိူင်ႉၼႆမႃး ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ဢၼ်မၼ်းၸဝ်ႈၼႆႉၵေႃႈ ယင်းလႆႈမီးၵႂၢမ်းထၢမ်ထိုင် မုၼ်ၸဝ်ႈမုၼ်ၸၢင်း ၸုမ်းတီႈဢၼ်ပဵၼ်ပၼ်ႁႃပတိၶၢတ်ႈၼၼ်ႉၶႃႈၼေႃႈ ဝႃႈ လွင်ႈတီႈဢၼ် ယုၵ်ႉတူဝ်ၸဝ်ႈၵဝ်ႇဝႃႈ မီးသိၼ်လိူဝ်သေပိူၼ်ႈၼေႃႈ ယဝ်ႉၵေႃႈမီး ဢူဝ်မုၼ်ၽုင်းငဝ်းသုင်လိူဝ်သေပိူၼ်ႈ ဢၼ်ဝႃႈၼၼ်ႉသမ်ႉၼႆ ဢဝ်လွင်ႈသင်သေၵေႃႈ မႃးတႅပ်းတတ်း ဢဝ်ဢီႈသင်မႃးတႅၵ်ႈၼၼ်ႉၼႃႇၼေႃႈ ႁဵတ်းသင်လႄႈမီးလွင်ႈၸႅၵ်ႇၽႄတေႃႇၵၼ်ၸိူင်ႉၼႆ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈယွၼ်းႁႂ်ႈၵူႈပႃႈၵူႈၾၢႆႇၼႆႉ ႁူမ်ႈၵၼ်ပွင်ႇၸႂ်ၵၼ်သေၵေႃႈ ဢွမ်ႇလွမ်ႈၽွမ်ႉၵၼ် ဢမ်ႇၸႅၵ်ႇၽႄၵၼ်ၼႆတႄႉၵေႃႈ ပဵၼ်လွင်ႈတီႈလီတီႈသုတ်းယဝ်ႉ ႁဵတ်းၸိူင်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပၵတိယဝ်ႉၼႆၶႃႈၼေႃႈ သင်ဝႃႈဢမ်ႇမီးၾၢႆႇလႂ်ၾၢႆႇၼိုင်ႈၼေႃႈ ဝႆႉတူဝ်ၸဝ်ႈၵဝ်ႇသုင် ဝႆႉမႃႇၼသုင် ဝႆႉဢီးၵူဝ်ႇသုင်ၼႆၸိုင် မၼ်းၵေႃႈတေၸၢင်ႈယူႇႁူမ်ႈႁွမ်းၸွမ်းၵၼ်လႆႈၼႆဢေႃႈၼေႃႈ။ သၢႆငၢႆငဝ်းလၢႆးတီႈဢၼ်ၵိူတ်ႇၶိုၼ်ႈၼႆႉၵေႃႈ မၼ်းႁဵတ်းႁႂ်ႈၼႄႁႂ်ႈႁၼ်ထိုင်ဝႃႈ မုၼ်ၸဝ်ႈမုၼ်ၸၢင်း မီးဢီးၵူဝ်ႇၼေႃႈ မီးမႃႇၼ မီးမႃႇၼပူၼ်ႉတီႈထိုင်တီႈဝႃႈ ႁဝ်းဢမ်ႇယွမ်းၼင်ႈႁေႃးတြႃးၸွမ်းသူဝႃႈ သင်ဝႃႈၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ လူဝ်ႇထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႄႇ။ မၼ်းမီးယူႇၶႃႈၼေႃႈ မိူၼ်ၸိူင်ႉဝႃႈ ၸၼ်ႉသူသုင်ၸၼ်ႉႁဝ်းတႅမ်ႇဝႃႈ သိၼ်သူသုင်သိၼ်ႁဝ်းတႅမ်ႇဝႃႈၼႆ ၶႃႈၵေႃႈယၢမ်ႈငိၼ်းႁေပွၵ်ႈၼႆၶႃႈၼေႃႈ ၸင်ႇႁႃယၢမ်ႈငိၼ်း မိူဝ်ႈလဵဝ်ၼႆႉၵူၺ်းယဝ်ႉၼႆၶႃႈ။ လွင်ႈၼႆႉၵေႃႈ မိူဝ်ႈၵႆႈၶႃႈၼႆႉၵေႃႈ လႆႈၵႂႃႇဢၢၼ်ႇတူၺ်းတၢင်းႁၼ်ထိုင်ၶႃႈၼေႃႈ ပိူၼ်ႈၵေႃႈပၼ်တၢင်းႁၼ်ထိုင်တင်းၼမ်ၶႃႈၼႃႇ။ မၢင်ၸိူဝ်းၵေႃႈဝႃႈ ႁဝ်းၵေႃႈဢမ်ႇထၢင်ႇဝႃႈ ၼႂ်းတူင်ႇဝူင်းသႃႇသၼႃႇၼႆႉၵေႃႈ မီးယူႇႁႃႉၼေႃႈ လွင်ႈၸႅၵ်ႇၽႄၵၼ်ၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ပဵၼ်ယွၼ်ႉၵွပ်ႈပိူဝ်ႈငိုၼ်းယူဝ်း ႁဵတ်းၼႆၼၼ်ႉၼႃႇ။ ယွၼ်ႉဝႃႈ ပေႃးဝႃႈမီးပၢင်မႃႇသဝႃႇ ပၢင်သင်သေဢမ်ႇဝႃႈၼႆ ပေႃးဝႃႈ မုၼ်ၸဝ်ႈမုၼ်ၸၢင်း တီႈလႆႈႁေႃးၵေႃႈ တေလႆႈသွင်ႇ သင်ဝႃႈၸိူင်ႉၼႆ ပဵၼ်လွင်ႈၸိူင်ႉၼႆယူဝ်းၼႆ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ႁဵတ်းၼႆၼႆၶႃႈ။ မၢင်ၸိူဝ်းၵေႃႈဝႃႈ ဢလူဝ်း ၼႂ်းတူင်ႇဝူင်းသႃႇသၼႃႇၼႆႉၵေႃႈ မီးလွင်ႈၸႅၵ်ႇၽႄၸၼ်ႉထၢၼ်ႈၵၼ် မီးလွင်ႈႁိမ်ၸိင်းၵၼ် ၸိူင်ႉၼႆလႄႈ ပေႃးပဵၼ်ၵူၼ်းယူဝ်းယူဝ်း ၶႅၼ်းတေတၢၼ်ႇႁိုဝ်ၼႆၶႃႈ ပၢၼ်မိူဝ်ႈလဵဝ်ၼႆႉၼႆ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ၸိူင်ႉၼႆၼႆၶႃႈ။ ဢေႃႈ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ လွင်ႈတၢင်းတီႈဢၼ်ၶႃႈႁဝ်းဢဝ်မႃးပိုၼ်ၽႄႈၼႆႉတႄႉၵေႃႈၼႆ ပိူဝ်ႈတႃႇႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁပ်ႉႁူႉဝႃႈ ဢေႃႈ မၼ်းၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼႆ ဢေႃႈ မၼ်းမီးၸိူင်ႉၼႆၸိူင်ႉၼႆႁေၼႃႇ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ပဵၼ်ဢီႈသင်ႁဵင်ၽွင်ႈၼႆ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းလႄႈ ဢဝ်မႃးပိုၼ်ၽႄႈၵူၺ်းၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈ ဢမ်ႇၸႂ်ႈလႄႈဝႃႈ မီးယိူင်းဢၢၼ်း ဢဝ်မႃးလၢတ်ႈႁေၵေႃႈ ႁႂ်ႈမၼ်းတိူဝ်ႉၶိူၵ်ႈတေႃႇ ၾၢင်ႁၢင်ႈသႃႇသၼႃႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်ဢဝ်မႃးသိုပ်ႇပိုၼ်ၽႄႈၼႆႉတႄႉၵေႃႈ ႁႂ်ႈပီႈၼွင်ႉၶႃႈၶဝ် ၸၢင်ႈလႆႈႁပ်ႉႁူႉၸွမ်း မၼ်းပဵၼ်လွင်ႈတႄႉတီႈဢၼ်ၵိူတ်ႇၶိုၼ်ႈ ပေႃးယဝ်ႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇတီႈၼႂ်းမိူင်းထႆး ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းလႄႈ ပၼ်တၢင်းႁၼ်ထိုင်မႃးၶႃႈ။ မႂ်ႇသုင်ၶႃႈ။